မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်းမႃးၼႆႉ ၼႂ်းမိူင်းတႆးၵူႈတီႈ ပၢင်တေႃႇပၢင်လွင်းၸိူဝ်းၼႆႉ ဢွၼ်ၸတ်းႁဵတ်းထၢင်ႇႁၢင်ႈမႃး။ လွင်ႈၼႆႉ ဢမ်ႇမီးၽူႈမီးပုၼ်ႈၽွၼ်းၾၢႆႇလႂ်မႃးတီႉၺွပ်း။ လိူဝ်ၼၼ်ႉ ၼႂ်းဝဵင်းပၢင်လူင်ၵေႃႈ ၽွင်းၶဝ်ႈဝႃႇၼႆႉ ပၢင်တေႃႇပၢင်လွင်း တိုၵ်ႉၸတ်းယူႇ ဢမ်ႇထၢတ်ႇဢမ်ႇဝၢႆး။ ၼႆႉႁဵတ်းႁႂ်ႈၵူၼ်းမိူင်းၶဝ် မႆႈၸႂ်လွင်ႈႁူမ်ႇလူမ်ႈ ၶူဝ်းႁိူၼ်းၶူဝ်းယေးလႄႈ သၢႆၸႂ်ၸဝ်ႈၵဝ်ႇၸိူဝ်းၼႆႉၼႆၶႃႈ။ ၵူၼ်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ ပၢင်တေႃႇပၢင်လွင်းၼႆႉ မီးၵူႈတီႈ။ တၢင်းပွၵ်ႉ 3 ၼႆႉ မီးတီႈၼိုင်ႈလႄႈ ၼႂ်းဝၢင်းပိတ်ႉမၢၵ်ႇၼင်တီႈၼိုင်ႈ။ ၼႂ်းၼၼ်ႉ တေမီးငမ်းမၢၼ်း ၵုင်းၵိၼ်း ၽၢႆႉၵိဝ်း မီးၸေးမူတ်း။ ၵူၼ်းၵႂႃႇတေႃႇပၢင်တေႃႇလွင်းၵေႃႈ ပဵၼ်ၶီႈလၵ်ႉၶီႈယႃႈၸိူဝ်းၼႆႉ။ ပေႃးတေႃႇလွင်းသုမ်းသမ်ႉ ဢဝ်ၶူဝ်းႁိူၼ်းၸဝ်ႈၵဝ်ႇၵႂႃႇၶၢႆယဝ်ႉဢမ်ႇၵႃး ၵႂႃႇလၵ်ႉပႃးၶူဝ်းႁိူၼ်းၶူဝ်းယေးပိူၼ်ႈၼႆၶႃႈ။ ယၢမ်းလဵဝ် ၵူၼ်းမိူင်းၶဝ်တႄႉ ဢမ်ႇမီးတီႈပိုင်ႈဢိင် ဢမ်ႇၸၢင်ႈတိူင်ႇလၢတ်ႈတီႈလႂ်။ လႆႈၾၢင်ႉတူၺ်းလွမ်ႁိူၼ်းယေးၸဝ်ႈၵဝ်ႇၸိူဝ်းၼႆႉလႄႈ ၾၢင်ႉယူႇၾၢင်ႉၵိၼ် ၼင်ႇႁိုဝ်တေလွတ်ႈၽေးၵႂႃႇၵူႈဝၼ်းၵူၺ်းၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။